ၵျၢမ်းဢၼ်ႁဵတ်းဝၢတ်ႈ ၵၼၢၼ်းလူင် 3။ ႁူဝ်ၶေႃႈ တၢင်းပုၵ်ႈၸေႃႇႁဵတ်း မိၵ်ႉသႁႃႇယ ၵၼၢၼ်းဢွၼ်ႇ 1 တေႃႇထိုင် 17။ ပေႃးမၼ်းဢဝ်တူဝ်ပေႃႈ ဢမ်ႇၼၼ် တူဝ်မႄႈ ၵႃႈၼႂ်းၽုင်ဝူဝ်းလႄႈ ပုၵ်ႈၸေႃႇႁႂ်ႈပဵၼ်တၢင်းပုၵ်ႈၸေႃႇ ဢၼ်ႁဵတ်းယိတ်းမိၵ်ႉသႁႃႇယၸိုင် မၼ်းတၵ်းလႆႈဢဝ်တူဝ်ဢၼ်ဢမ်ႇပႃးဢင်ႇၵႃႇလုၼၼ်ႉလႄႈ ပုၵ်ႈၸေႃႇၵႃႈတီႈၼႃႈထႃႇဝရႃႉၽြႃးဢေႃႈ။ မၼ်းတၵ်းလႆႈဢဝ်မိုဝ်းမၼ်း တၢင်ႇသႂ်ႇၵႃႈၼိူဝ်ႁူဝ်ဝူဝ်း ဢၼ်မၼ်းပုၵ်ႈၸေႃႇၼၼ်ႉလႄႈ ဢဝ်တၢႆၵႃႈတီႈႁိမ်းၽၵ်းတူသုမ်ႉထဵင်လႄႈ တီႈၸုတီႈတုမ်ပရိသတ်ႈၼၼ်ႉသေယဝ်ႉ လုၵ်ႈၸၢႆးဢႃႇရုၼ်ႇ ဢၼ်ပဵၼ်ပုရေႃးႁိတ်ႈၸိူဝ်းၼၼ်ႉ တၵ်းလႆႈဢဝ်လိူတ်ႈၼၼ်ႉ ၽႅတ်းသႂ်ႇလဵပ်ႈႁွပ်ႈ ၵႃႈၼိူဝ်ယိတ်ႈပလၢင်ႇဢေႃႈ။ မၼ်းတၵ်းလႆႈဢဝ်ၵႃႈၼႂ်းတူဝ်ယိတ်းမိၵ်ႉသႁႃႇယၼၼ်ႉဢွၵ်ႇလႄႈ သၵ်ႉၵၢပ်ႈတၢင်းပုၵ်ႈၸေႃႇတီႈထႃႇဝရႃႉၽြႃး ဢၼ်ဢဝ်တၢင်းၽႆးႁဵတ်းၼၼ်ႉဢေႃႈ။ မၼ်းတၵ်းလႆႈဢဝ်ၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇသႆႈမၼ်း ၵွၼ်ႈၶႆၵွၼ်ႈမၼ်း ဢၼ်ၸၢပ်ႈသႅင်ႇၵၼ်တင်းသႆႈမၼ်း တင်းသဵင်ႈတင်းလူင် မၢၵ်ႇလၼ်းသွင်ႁူၺ်ႇ ဢၼ်ၵွၼ်ႈၶႆၵွၼ်ႈမၼ်း မၢၵ်ႇလၼ်း ဢၼ်မီးၵႃႈၼႂ်းႁိမ်းဢႅဝ်မၼ်း ၽၢင်ၽၢပ်ႈ ဢၼ်မီးၵႃႈၼိူဝ်တပ်းမၼ်း ဢိၵ်ႇတင်းမၢၵ်ႇလၼ်းမၼ်းၸိူဝ်းၼၼ်ႉဢွၵ်ႇလႄႈ လုၵ်ႈၸၢႆးဢႃႇရုၼ်ႇၸိူဝ်းၼၼ်ႉ တၵ်းလႆႈဢဝ်ၸုတ်ႇၽႆးလူၺ်ႈၵၼ်တင်းတူဝ်ယိတ်း ဢၼ်ၸုတ်ႇၽႆး ဢၼ်တၢင်ႇသႂ်ႇၵႃႈၼိူဝ်ၽိုၼ်း ဢၼ်မီးၵႃႈၼိူဝ်ၽႆး ၵႃႈၼိူဝ်ယိတ်းပလၢင်ႇၼၼ်ႉဢေႃႈ။ ပဵၼ်တၢင်းပုၵ်ႈၸေႃႇ ဢၼ်ဢဝ်တၢင်းၽႆး သၵ်ႉၵၢပ်ႈလႄႈ ႁွမ်ႁူၺ်းတီႈထႃႇဝရႃႉၽြႃးဢေႃႈ။ ပေႃးတၢင်းပုၵ်ႈၸေႃႇမၼ်း ပဵၼ်တၢင်းဢၼ်ဢဝ်ၵႃႈၼႂ်းၽုင်သူဝ်းၽုင်ပႄႉ ႁဵတ်းယိတ်းမိၵ်ႉသႁႃႇယ တီႈထႃႇဝရႃႉၽြႃးၸိုင် ပဵၼ်တူဝ်ပေႃႈသေဢမ်ႇဝႃႈ ပဵၼ်တူဝ်မႄႈသေဢမ်ႇဝႃႈ တၵ်းလႆႈဢဝ်တူဝ်ဢၼ်ဢမ်ႇပႃးဢင်ႇၵႃႇလုၼၼ်ႉ ပုၵ်ႈၸေႃႇဢေႃႈ။ ပေႃးမၼ်းဢဝ်သူဝ်းဢွၼ်ႇ ႁဵတ်းတၢင်းပုၵ်ႈၸေႃႇၸိုင် မၼ်းတၵ်းလႆႈဢဝ်သၵ်ႉၵၢပ်ႈၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ဢဝ်မိုဝ်းမၼ်းတၢင်ႇသႂ်ႇၵႃႈၼိူဝ်ႁူဝ်သူဝ်း ဢၼ်ပုၵ်ႈၸေႃႇၼၼ်ႉသေယဝ်ႉ ဢဝ်တၢႆၵႃႈတီႈၽၢႆႇၼႃႈသုမ်ႉထဵင် ၸဝ်ႈတီႈၸုတီႈတုမ်ပရိသတ်ႈသေယဝ်ႉ လုၵ်ႈၸၢႆးဢႃႇရုၼ်ႇၸိူဝ်းၼၼ်ႉ တၵ်းလႆႈဢဝ်လိူတ်ႈၼၼ်ႉ ၽႅတ်းသႂ်ႇလဵပ်ႈႁွပ်ႈၵႃႈၼိူဝ်ယိတ်းပလၢင်ႇဢေႃႈ။ မၼ်းတၵ်းလႆႈဢဝ်ၵႃႈၼႂ်းတူဝ်ယိတ်းမိၵ်ႉသႁႃႇယၼၼ်ႉဢွၵ်ႇလႄႈ သၵ်ႉၵၢပ်ႈပုၵ်ႈၸေႃႇ ဢၼ်ဢဝ်တၢင်းၽႆးႁဵတ်းတီႈထႃႇဝရႃႉၽြႃးၼၼ်ႉဢေႃႈ။ မၼ်းတၵ်းလႆႈဢဝ်ၵွၼ်ႈၶႆၵွၼ်ႈမၼ်းႁၢင်ႈ ဢဝ်ႁၢင်ဢၼ်တႅပ်းၶၢတ်ႇသေ ၵႃႈတီႈလုပ်ႇသၼ်လင်ၵႃႈမီး ၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇသႆႈမၼ်း ၵွၼ်ႈၶႆၵွၼ်ႈမၼ်း ဢၼ်ၸၢပ်ႈသႅင်ႇၵၼ်တင်းသႆႈမၼ်း ၵႃႈမီးမၢၵ်ႇလၼ်းသွင်ႁူၺ်ႇ တင်းၵွၼ်ႈၶႆၵွၼ်ႈမၼ်း မၢၵ်ႇလၼ်း ဢၼ်မီးၵႃႈၼႂ်းႁိမ်းဢႅဝ်မၼ်း ၽၢင်ၽၢပ်ႈ ၵႃႈမီးၵႃႈၼိူဝ်တပ်းမၼ်း ဢိၵ်ႇတင်းမၢၵ်ႇလၼ်းမၼ်းၸိူဝ်းၼၼ်ႉဢွၵ်ႇလႄႈ ယိတ်ႈပုရေႃးႁိတ်ႈတင်းလၢႆ တၵ်းဢဝ်ၸုတ်ႇၽႆးၵႃႈၼိူဝ်ယိတ်းပလၢင်ႇဢေႃႈ။ ပဵၼ်ဢႃႇႁႃႇရတၢင်းၵိၼ် တၢင်းပုၵ်ႈၸေႃႇ ဢၼ်ဢဝ်တၢင်းၽႆးႁဵတ်းတီႈထႃႇဝရႃႉၽြႃးၼၼ်ႉဢေႃႈ။ ပေႃးတၢင်းပုၵ်ႈၸေႃႇမၼ်း ပဵၼ်တၢင်းဢၼ်ဢဝ်ပႄႉပုၵ်ႈၸေႃႇၸိုင် မၼ်းတၵ်းလႆႈဢဝ်သၵ်ႉၵၢပ်ႈၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ဢဝ်မိုဝ်းမၼ်းတၢင်ႇသႂ်ႇၵႃႈၼိူဝ်ႁူဝ်ပႄႉၼၼ်ႉသေလႄႈ ဢဝ်တၢႆၵႃႈတီႈၽၢႆႇၼႃႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသတ်ႈၼၼ်ႉသေယဝ်ႉ လုၵ်ႈၸၢႆးဢႃႇရုၼ်ႇၸိူဝ်းၼၼ်ႉ တၵ်းလႆႈဢဝ်လိူတ်ႈၼၼ်ႉ ၽႅတ်းသႂ်ႇလဵပ်ႈႁွပ်ႈၵႃႈၼိူဝ်ပလၢင်ႇဢေႃႈ။ မၼ်းတၵ်းလႆႈဢဝ်ၵႃႈၼႂ်းတူဝ်ယိတ်းၼၼ်ႉဢွၵ်ႇလႄႈ သၵ်ႉၵၢပ်ႈပုၼ်ႈတၢင်းပုၵ်ႈၸေႃႇ ဢၼ်ဢဝ်တၢင်းၽႆးႁဵတ်းတီႈထႃႇဝရႃႉၽြႃးၼၼ်ႉဢေႃႈ။ မၼ်းတၵ်းလႆႈဢဝ်ၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇသႆႈမၼ်း ၵွၼ်ႈၶႆၵွၼ်ႈမၼ်း ဢၼ်ၸၢပ်ႈသႅင်ႇၵၼ်တင်းသႆႈမၼ်း ၵႃႈမီးမၢၵ်ႇလၼ်းသွင်ႁူၺ်ႇ တင်းၵွၼ်ႈၶႆၵွၼ်ႈမၼ်း မၢၵ်ႇလၼ်း ၵႃႈမီးၵႃႈၼႂ်းႁိမ်းဢႅဝ်မၼ်း ၽၢင်ၽၢပ်ႈ ဢၼ်မီးၵႃႈၼိူဝ်တပ်းမၼ်း ဢိၵ်ႇတင်းမၢၵ်ႇလၼ်းၼၼ်ႉ ၸိူဝ်းၼၼ်ႉဢွၵ်ႇလႄႈ ယိတ်ႈပုရေႃးႁိတ်ႈတင်းလၢႆ ဢဝ်ၸုတ်ႇၽႆးၵႃႈၼိူဝ်ယိတ်းပလၢင်ႇဢေႃႈ။ ပဵၼ်ဢႃႇႁႃႇရတၢင်းၵိၼ် တၢင်းပုၵ်ႈၸေႃႇ ဢၼ်ဢဝ်ၽႆးႁဵတ်းပုၼ်ႈတၢင်းဢၼ်ႁွမ်ဢၼ်ႁူၺ်းဢေႃႈ။ ၵွၼ်ႈၶႆၵွၼ်ႈမၼ်း ၵႃႈမီးၸိုင် ၸၢပ်ႈသႅင်ႇၵၼ်တင်းထႃႇဝရႃႉၽြႃးဢေႃႈ။ လွင်ႈတၢင်းဢၼ်သူဢမ်ႇလႆႈၵိၼ်ၵွၼ်ႈၶႆၵွၼ်ႈမၼ်း ဢိၵ်ႇတင်းလိူတ်ႈၼၼ်ႉ ပဵၼ်ပိင်းၺၢပ်ႈတီႈမဵဝ်းၸိူဝ်ႉၶိူဝ်းသူ သိုပ်ႇသိုပ်ႇတၢမ်တၢမ် ၵႃႈတီႈၼႂ်းဢၼ်သူ ယူႇသူသဝ်း ၵႃႈမီးတင်းသဵင်ႈတင်းလူင်ၼၼ်ႉ တႃႇသေႇဢေႃႈ ဝႃႈၼင်ႇၼႆဢေႃႈ။